တႄႉၵေႃႈဝႃႈလဵၼ်ႈ ပေႃးသူၶႂ်ႈလႆႈၼမ်ၼမ်ၵေႃႈ သူးၼမ်ၼမ်လႄႈ ၸွင်ႇၵွႆႈသူးတိူင်ႇပၼ်ၵႂႃႇ ဢေႃးၵႃႇပၼႃႇမ မူပ်ႇၵူမ်ႈသူးတေႃႇ တႆးၵေႃႉဢိူဝ်ႈႁဝ်း မိူဝ်ႈလဵဝ်တႄႉ ငိုၼ်းၼွၼ်ႇၼိုင်ႈၶၼ်ၼႆႉ ၼမ်ၵေႃႈဝႃႈၼင်ႇၵဝ်ႇ ၼမ်တႄႉၼမ်ယူႇၼင်ႇၵဝ်ႇဢႃႈ ၸူမ်းတႄႉၸူမ်းၼႃႇ ဢိူဝ်ႈ ႁဝ်းၵႂၢမ်းမူၼ်ႈၵႂၢမ်းပျေႃႇ ပေသမ်ႉၽိတ်းၼႃႇၸႂ်ၼေႃႈ ၼေႃႈ။ သင်ဝႃႈဢဝ်ၵၼ်ၼႆၵႂႃႇၼႃႈ ပီႈၶမ်းဝၼ်းၼႆႉ ၸိုင်ႁႂ်ႈပဵၼ် သဵင်ၸေႃးမၼေႃးလူဝ်ႇ ၸၢင်ႈယဵင်ႈဢၼ်ဝႃႈ သင်ဝႃႈၶႃႈမွၼ်းတွၼ်ႈၶိုၼ်းၼႆႉ ႁႂ်ႈပေႃးလွင်ႈသုၼ်ႇဝႃႈ တႄႉၼင်ႇဝႃႈ ဢဝ်ၵျၢမ်ႇတေၵွႆမၵ်းၶၢၼ်း မၼ်းလွႆပိူင်မိူဝ်ႈလႂ် မၼ်းလွႆပိူင်မိူဝ်ႈလႂ်ၼႆၼၼ်ႉ ၵႅၼ်ႇဝႃႈ ဢၼ်ၸႂ်ၵမ်းလီၶႃႈ။ ဢဝ်ပိူၼ်ႈဝႃႈ ဢထၢင်ႇလႆႈၵျႃႉၵျႃႉ ဢထၢင်ႇလႆႈၵျႃႉၵျႃႉ ဢထမ်ႇမထူဝ်းမူႇလႅတ်ႇတဝ်ႈဝႃႈ ၽိူဝ်ႇထိုင်ၸဝ်ႈတႅင်ႇယုၵ်ႉတူၺ်း မၢၵ်ႇတႅဝ်ၶဝ် မူတဝ်ႇသမ်ႉ ဢွၵ်ႇၵျွၵ်ႉၼႃႈ ပဵၼ်ၼူၵ်ႉယုင်း သၢမ်ႁူၺ်ႇပႅတ်ႈတင်းသဵင်ႈ ၼႆႉၼႆႉၼေႃႈ။ သင်ဝႃႈ မိူၼ်ၼင်ႇပိူၼ်ႈတေႃႇၽၢႆႇၵျေႃႇၵႃႇလႂ်ၵေႃႈလႆႈ ဢဝ်ၶႃႈမႃး ပေႃးလႆႈမႃးတူဝ်ၶီႈၶၢမ်ႇ သၢမ်မႄႈလူင်မႃး ႁဝ်းဢမ်ႇတၢပ်ႈလူဝ်ႇႁွင်ႉမႃးလႄႈ တူဝ်ပႅတ်ႈဝႃႈ ၸွင်ႇဝႃႈ ၵႃႈဝၼ်းသမ်ႉ ထူဝ်းလႄႈ တၢၵ်ႇလႅတ်ႇ ပေႃးတိူဝ်းသေၵေႃႈ လွမ်ယၵ်ႉတူၺ်း ၼႃႈလူင်ၸဝ်ႈတႅင်ႇ ႁႅင်ႈႁႅတ်ႇႁႅတ်ႇ ပဵၼ်ၸိူင်ႉၼႆယဝ်ႉ။ ၽႂ်ၵေႃႈယင်းၶႂ်ႈ ႁႃ ၽႂ်ၵေႃႈယင်းၶႂ်ႈလွမ်လႆႈငိုၼ်းလႆႈတွင်း ႁႃ မိူၼ်ၼင်ႇၸိၵ်းဝႃႈ မိူၼ်ၼင်ႇထၢင်ႇမေႃႈၽႃႉလင် ၸႃႇလီႇႁေႃးလီၶႄႇၵေႃႈ ႁဝ်းၵဵပ်း ႁဝ်းၵဵပ်းသင်ဝႃႈ ထူဝ်းတိူဝ်း ႁဝ်းပီႈတေသိုဝ်ႉၼိူဝ်ႉသေလႄႈ ပၼ်ၼွင်ႉၵိၼ်တွင်ႉပေႃးယႂ်ႇၼႆ။ ၸင်ႇဝႃႈ ၶႃႈမွၼ်းတွၼ်ႈၶိုၼ်းၼႆႉ လႆႈပႃးၽေႃႇၵွႆးဢိၵ်ႇ ၸႄႈၸင်ႇၵွႆးသူး ၸႄႈၶႅပ်းဝၢင်းၵႅၼ်ႇမႂ်ႇ ႁဝ်းၵေႃႈၸူမ်းဝႃႈၸူမ်း ယၼ်လူမ်ပီႈမေႃၵႂၢမ်းယဝ်ႉၼႃႇ ၶူပ်ႇမိူဝ်ႈထူဝ်းထီႉသၢမ်တူဝ် ဢလူဝ်း တင်းၽူဝ်တင်းမေး ဢၼ်ပီႈၸေးၼမ်လႆပႆၽႅဝ်ၼႂ်းႁိူၼ်း ယႃႇပွင်ထိူင်းပွင် တႃႇလဵဝ်တႄႉၵေႃႈ တေၸွႆႈသူသူးတွင်းပၼ် ဢမ်ႇဝုတ်ႈလွႆးလႆႈၼႃႇ။ သင်ဝႃႈ ဢဝ်ၵႃႈၼႆႉၵႂႃႇၼႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ၵျႃႉၵႃႉသင်ၵေႃႈ ဢွင်ႇထွင်ႇတႅင်းၵေႃႈ ၸိုင်ႁႂ်ႈမၼ်းယွပ်ႇ ၸိုင်ႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈ တၢင်းယၢၼ်ႇၽၢတ်ႇလွင်ႈတၢင်းမႆႈဝႃႈ ႁဵတ်းဢီႈသင်ၵေႃႈ ၸိုင်ႁႂ်ႈမၼ်းလႆႈ ၶႆႈသင်ၵေႃႈ ၸိုင်ႁႂ်ႈမၼ်းၵျႃႉ ၵႃႉသင်ဝႃႈၼႆၵေႃႈ ၸိုင်ႁႂ်ႈမၼ်းဢွင်ႇ ၶွင်တႃႇလဵဝ်ၼႆႉ ႁဝ်းၸွႆႈသူသူးတွင်း ႁႃယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ၽုၵ်ႇယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽႃႈလင် ၼႂ်းၵူၼ်းၼႃႈယွင်ႈ ၼႆႉၼႃႇ ၶၢၼ်ႉၸႂ်ၵမ်းၶႃႈ ၼႆႉၵေႃႈ ႁႃၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ။ ၸွမ်းၸဝ်ႈတွင်းၶမ်း ႁဝ်းၶႃႈ သင်ဝႃႈ မၼ်းပဵၼ်မီးပုၼ်ႇၼႃႇ ပၢၼ်ဢွၼ်သေႁွင်ႉ ဢၵျွင်းၸဝ်ႈလႄႈ တၼ်းထပ်ႉပဵဝ်သၢင်ႇ ၸိုင်ဝႃႈ မၼ်းပဵၼ်မီးၵုသူဝ်ႇၵၢမ်ႇၼႃႇ ၽယႃးတၵ်ႉၶမ်ႇ ၸဝ်ႈႁဝ်းၶဝ် ႁဵတ်းသေ ၶႃႈမႃးလူၺ်ႈ ပဵၼ်တႃႇတႄႉ ၽြႃးၸဝ်ႈ မီးမုၼ်ၸိင်ႇၸႂ်ၼႆၼေႃႈ ၶႃႈထၢင်ႇပေႃး ၶႂ်ႈမႃးယုၵ်ႉမိုဝ်း တၢင်ႇႁူဝ်ဝႆႈၵူၺ်းယဝ်ႉ ႁႃႉ လွင်ႈတေႃႇၸဝ်ႈ မီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွၼ်းလွင်ႈ ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈ တေႁႂ်ႈၽႃႈလိူင်ၶိုၼ်းၶိုၼ်း ၵေႃႈၼွင်ႉငိုၼ်းမႃး ပႆယဵၼ်တူဝ်လႃႇ။ သမ်ႉဝႃႈ တေႁႂ်ႈသေလုင်းလမ် ပႃႇတီႇမီးတဵမ်တႃ ယႃႇသဵတ်ႈလုင်း ၶျူပ်းလုင်း ႁႂ်ႈၶေႃးရၢပ်ႈ ပျေႃႇသူဝ်ႇ သီႇသေၶႃႈ ၶၢမ်ႇယဝ်ႉၼႃႇ။ ၶႃႈၼႆႉ ဢမ်ႇပျေႃႇ ဢမ်ႇပျေႃႇ သီႇၵူႈ သီႇၵူႈ ထၢၼ်ႇပေႃး သီႇၸဝ်ႈ ဝႆႉဝူၼ်ႉဝူၼ်ႉၼႃႇ လူင်တေႃႇၸဝ်ႈ မီးမုၼ်ယႂ်ႇထူၼ်ႈၼေႃႈ။ ပဵၼ်ၵမ်းၼႃႈ လူင်ၶမ်းၸဝ်ႈဢိူၺ်းၼေႃႈ။ မႆႉမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႉဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႉမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိူဝ်းမိူင်းၸဝ်ႈပဵၼ်ၵမ်း မႆႉၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႉလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်း ႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမဝ်မီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႇၽႃႇဝၼ်း ၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢၼ်ႇယႂ်ႇ ၵေႃႈၽႂ်လႆႈတေၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႈဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ထိုင်တီႈလွၵ်ႈၵေႃႈလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုမ်ႇယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်ၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်းပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေႇၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်း ၸင်ႇဝႃႈမုၼ်ၸႂ်ၶမ်းႁၢႆပိုၼ်ႉၶိုင်ႇ တိုဝ်ႉပၼ်ႇပၼ်ၵုမ်ႇ ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ႈၶေႃး ယုၵ်ႉယေႃပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇတုရိယႃႇ ၵူၺ်းၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၼွင်ႉဝႃႈလီ ပီႈဝႃႈၸႃႉ၊ ၼွင်ႉဝႃႈၽႃႉ ပီႈဝႃႈလႅဝ်း၊ ၼွင်ႉပေႉပီႈႁိုဝ်ၼၼ်ႉ ပီႈပေႉၼွင်ႉဢမ်ႇပၼ်ႁႆႈ။ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ ၼႂ်းႁိူၼ်းမီးၽူႈလၵ်ႉ ယေႇတၵ်းယေႇၶူဝ်းႁၢႆ။ ၼၢႆးလူင်းၸၢင်ႈတၢၵ်ႇၽႃႈ သမ်ႉဝႃႈၶႂ်ႈၼွၼ်းဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်ၵူၼ်း မူၼ်ႈပဵၼ်ႁၢင်ႈ မေႃယၢင်ႈမေႃပႆ လႆႈပိုင်ႈဢိင်ဢႃးၵူဝ်း သႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်တေလႆႈမီးသဵၼ်ႈတၢင်းပႆ တေမီးတၢင်းႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ယူႇၼႂ်းၵႄႈၵၢင်ၼႃႈၵၢၼ် သၽႃႇဝလႂ်သေတႃႉၼႆၵေႃႈ ပီႈၼွင်ႉတႆး ဢမ်ႇလႆႈဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ႁၼ်တၢင်းဢယေးယႃႇ ၽိင်ႈထုင်း လွင်ႈၽႃႇသႃႇ သႃႇသၼႃႇ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄ ၵျၢင်ႉၵမ်ၼပ်ႉယမ် ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ဢူး။ ၶႃႈၶႂ်ႈထၢမ်ဢူးထႅင်ႈၶႃႈ တႁႃတႆႈတဵၼ်း မိူဝ်ႈဝၼ်းထီႉ 4 တႄႇမိူဝ်ႈၽုၵ်ႈၼႆႉ လိူၼ်မူၼ်း။ ဢေႃႈ ၶႃႈၶႂ်ႈသိုဝ်ႉတႆႈထႅင်ႈႁေ ၵေႃႈ ဢၼ်တီႈမဵတ်ႉမၢၵ်ႇၶွၼ်ႇၼၼ်ႉ လႆႈၽူၼ်ဢဝ် ဢူး ထုပ်ႉထုပ်ႉ ပေပၼ်ၵိၼ်ၼႆႉ ဢလူဝ်ႇ မိူၼ်မႆႉ ဢဝ် မိူၼ် ပေႃးႁွင်ႉသင်ၵေႃႈ မိူၼ်ဢဝ်ၼမ်ႉထႄးလူင်းသႂ်ႇၾႆးမုၵ်ႉ ဝႃႈတီႈၼၼ်ႈၶႃႈၼႆႉ။ ၼၼ်ႉလႃႈ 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 တီႈလၢတ်ႈပၼ်တႃႇသေႇၼႃႇ ၵႆႉႁဵတ်းၼႃႇ ၸေႇၸေႇမေႇမေႇ ၼႂ်းတၢင်းၼႆႉ ၵၢမ်ႇၸႃႇတႃႇဝႃႇသၼႃႇႁဝ်း ဢႃႇယုဢၢႆသၢၵ်ႈႁဝ်းၼမ်ၶိုၼ်ႈၼေႃႈ ဢႃႇယုၼမ်ၶိုၼ်ႈ ပႃႇရမီႇႁဝ်းလူဝ်ႇၼမ် ဝႃႇသၼႃႇလူဝ်ႇၼမ် ၼင်ႇႁိုဝ်ငိုၼ်းၶမ်းႁဝ်းတေၼမ် တၢင်းႁၵ်ႉတၢင်းပႅင်းတေၼမ်ၼေႃႈ။ တၢင်းတူၵ်းၵၢတ်ႇ။ ထၢမ်ပိူၼ်ႈဝႃႈ သၢၼ်ၸဝ်ႈပေႃႈ သၢၼ်ၸဝ်ႈပေႃႈမႄႈမႃႉလႆး ယူႇတီႈလႂ်ၼႆ ထၢမ်ပိူၼ်ႈႁိမ်းႁွမ်းၼၼ်ႉ ပေႃးတေၵႂႃႇယဝ်ႉ သႅင်ႇၵႅတ်ႉၶူၼ်ႁူဝ်ၸမ်ၸမ်ၼၼ်ႉၼႃႇၼေႃႈ။ ဢေႃႈ ပေႃးဝႃႈ မၼ်းသဵင်ႈ ပေႃးလူတၢင်းမႄႈလိၼ်မႄႈလူင်ၵႂႃႇ ႁဝ်းလဵဝ်သၢႆႉၵႂႃႇၼႃႈၵၢၼ်ၶႃႈၼၼ်ႉမၼ်းၼႃႇ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢေႃႈ ၶႃႈ ယိၼ်းလီၼႃႇလုၵ်ႈ။ လဵဝ်သၢႆႉၵႂႃႇၼႃႈၵၢၼ်ၼႆႉ မိူဝ်ႈတီႈၵေႃႈ ပေႃးၵႆၶႃႈၼေႃႈ။ ပေႃးၵႆဢေႃႈၶႃႈ မွၵ်ႈ 100 မဵတ်ႉၵူၺ်းၶႃႈလုၵ်ႈ။ မၼ်း 100 မဵတ်ႉၼႃႇ ဝႃႈပေႃးလဵဝ်သၢႆႉၶဝ်ႈၵႂႃႇယဝ်ႉ ပေႃးပူၼ်ႉၵၢတ်ႇၵႂႃႇၼႆ ယူႇၽၢႆႇသၢႆႉမိုဝ်းၶႃႈ ၽၢႆႇၶႂႃမိုဝ်း။ ၽၢႆႇၶႂႃမိုဝ်းဢေႃႈ။ ၽၢႆႇၶႂႃမိုဝ်းဢေႃႈ။ တူၺ်း ထၢမ်လႄႈ ထွပ်ႉပႃႇပိူဝ်ႇၼႆလုၵ်ႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ်ၼၼ်ႉၼေႃႈ။ ဢေႃႈ ၶႃႈ ယိၼ်းလီၼႃႇလုၵ်ႈ။ ဢေႃႈ ၶႃႈ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ မႂ်ႇသုင်ၶႃႈ။ ဝႃႈႁိုဝ်လုၵ်ႈ။ တဵၼ်းႁဝ်းၼႆႉ ဝၼ်းလႂ်လီၶႃႈပေႃႈ။ တေတႆႈၼႆႁႃႉၼႄႇ။ ဢေႃႈၶႃႈ။ လုၵ်ႈပုၵ်ႉၸေႃႇလႂ်မႃးလႃႇလုၵ်ႈ။ တေၵႂႃႇပုၵ်ႉၸေႃႇဝတ်ႉဝဵင်းၵုမ်ၵၢမ်ၶႃႈ။ ပေႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇၸႂ်ႈတီႈဝတ်ႉ ဢမ်ႇၸႂ်ႈတီႈၵျွင်းၼႃႇလုၵ်ႈၼႃႇ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆၼေႃႈ။ ဢေႃႈၶႃႈ။ ဢၼ်ၼႆႉ ပုၵ်ႉၸေႃႇတႆႈလိူၼ်မူၼ်းၶႅမ်ႉၼႃႇလုၵ်ႈၼေႃႈ လိူၼ် 8 မူၼ်းၶဝ်ႈဝႃႇၼႆႉၼႃႇ။ တႆႈဢဝ်ၶႃႈ တႆႈပႅတ်ႈၶႃႈ။ တႆႈဢဝ်ၶႃႈဢေႃႈ တႆႈဢဝ်တၢင်းၶိုၼ်ႈယႂ်ႇမၢၵ်ႈမီး ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁိူင်းပိူင်းသႂ် ၸဵမ်မၼ်း ၵႃႇယၵမ်ႇ ဝၸီႇမၼေႃးၵမ်ႇၼေႃႈ တၢင်းၶႅၼ်ႇလူင်ႉလႅၼ်ႇ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇႁဝ်းၼေႃႈ။ ၸဝ်ႈ။ ႁႂ်ႈမၼ်းႁိူင်းပိူင်းသႂ်ၵႂႃႇၼႃႇ သူးတွင်းထိုင် တၢင်းၽူဝ်တၢင်းမေး တၢင်းၼႃႈႁိူၼ်းထႃႈယေး။ တႆႈဝေးလႃးၵၢင်ၶမ်ႈၶႃႈၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီလုၵ်ႈ ပေႃးလုၵ်ႈလႆႈယူႇ။ ယဝ်ႉၵေႃႈ တႆႈ မဵတ်ႉတႃႇပႃႇရမီႇ ယူႇ ဝႆႉၽၢႆႇၶႂႃ ၶႂႃ မဵတ်ႉတႃႇယူႇၶႂႃလုၵ်ႈ ၸေႈလိူင်ယူႇၽၢႆႇၶႂႃ ၸေႈၽိူၵ်ႇယူႇၽၢႆႇသၢႆႉၼေႃႈ။ ဢေႃႈ ၸေႈလိူင်ယူႇၽၢႆႇၶႂႃ။ ယူႇၽၢႆႇၶႂႃ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈလုၵ်ႈၼေႃႈ။ ဢေႃႈ ဢေႃႈ ဢေႃႈ။ လုၵ်ႈယၢင်းလႂ်လႃႇၼႆႉ။ ယူႇလမ်းပုၼ်းဢေႃႈ။ ဢေႃႈ ယူႇလမ်းပုၼ်းဢေႃႈ။ ၸႃႇတိမိူင်းလႂ်လႃႇ။ ဢေႃႈ ပီႈၼွင်ႉသႅၼ်ဝီႁွင်ႇၶႃႈ။ ႁႄႇလူဝ်ႇ ပီႈၼွင်ႉသႅၼ်ဝီႁွင်ႇ ပွင်ႇမႃးယူႇမိူင်းထႆးၼေႃႈ။ ဢေႃႈၶႃႈ။ ႁႂ်ႈၶိုၼ်ႈယႂ်ႇဝႆးဝႆးၼႃႇ မၢၵ်ႈမီးလီပဵၼ် ၵတ်းယဵၼ် တူဝ်တွၼ်းၵိၼ်ၼမ်သေ။ သႃႇထုၶႃႈပေႃႈ သႃႇထုၶႃႈ။ မႂ်ႇသုင် ၶႃႈပေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ၶႃႈမႃးပူႇၸႃႇတဵၼ်းတီႈဝတ်ႉ တီႈလမ်းပုၼ်းၼႆႉ ဝတ်ႉ လၢၼ်ႉမၼ်းယူႇၵႃႈလႂ်ၶႃႈၼၼ်ႉ။ ဝဵင်းၸဝ်ႈမႄႈ ဢမ်ႇၸႂ်ႈဝတ်ႉလုၵ်ႈ ဝဵင်းၸဝ်ႈမႄႈၸႃႇမတေႇဝီႇၼႆၶႃႈ။ လုၵ်ႈယူႇတီႈလႂ်လႃႇ မိူဝ်ႈလဵဝ်ၼႆႉ။ ဢေႃႈ ယူႇတီႈဝဵင်းၸဝ်ႈမႄႈ ၼႆဝႃႇ။ ဝဵင်းၸဝ်ႈမႄႈ။ ၶႃႈဢမ်ႇႁၼ်တီႈလၢၼ်ႉ။ ဝဵင်းၸဝ်ႈမႄႈၼႆၶႃႈၼေႃႈ ဢမ်ႇၸႂ်ႈတီႈဝတ်ႉၶႃႈၼေႃႈ။ ဢမ်ႇၸႂ်ႈတီႈဝတ်ႉလုၵ်ႈ မိူဝ်ႈလဵဝ်လုၵ်ႈယူႇဝတ်ႉလႂ်လႃႇ။ ဝတ်ႉၸႃႇမတေႇဝီႇၼႆႉဢေႃႈ။ ယူႇမႃး ငွၵ်းမႃးၶိုၼ်းတၢင်းၵၢတ်ႇၼႆႉ လုၵ်ႈယူႇတၢင်းတႂ်ႈၵၢတ်ႇၼၼ်ႉၼႃႇ တီႈဝဵင်းၸဝ်ႈမႄႈၸႃႇမတေႇဝီႇ ၸဝ်ႈမႄႈလမ်းပုၼ်းၼွၼ်းၼႂ်းဝဵင်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၶဝ်ႈၵႂႃႇၼႂ်းဝဵင်း။ ႁဝ်းတေလႆႈထၢမ်မႃးတဵၼ်းဢီႈသင်ၶႃႈ ပေႃးၼၼ်။ ပုၵ်ႉၸေႃႇတဵၼ်း ပေႃႈၸေးလေးၶႃႈၼႆလႄႈၼေႃႈ။ ဢေႃႈ မီးတဵၼ်း ၶႃႈ ၶႂ်ႈပုၵ်ႉၸေႃႇတဵၼ်းၼႆႉ တဵၼ်းႁွမ်ၼႆႉ ယူႇတီႈၼၼ်ႈ ၸေႉၸုင်ႇ။ လုၵ်ႈၶဝ်ယူႇတၢင်းလႂ်လႃႇ လမ်းပုၼ်းၼႆႉ။ မိူဝ်ႈၵွၼ်ႇ ဢေႃႈ ၶႃႈ တိုၵ်ႉယၢႆႉမႃးယူႇတီႈလမ်းပုၼ်းၼေႃႈ၊ မိူဝ်ႈၵွၼ်ႇၼႆႉ ၶႃႈယူႇၵဵင်းမႆႇဢေႃႈ။ ဢေႃႈ ပေႃးယူႇလမ်းပုၼ်းၵေႃႈ ၵႂႃႇတီႈဝဵင်းၸဝ်ႈမႄႈၼေႃႈ။ ၸႃႇတိမိူင်းလႂ်လႃႇၼႆႉလုၵ်ႈ။ မိူင်းၵိုင်ၶႃႈဢေႃႈ။ ဢေႃႈ ပီႈၼွင်ႉမိူင်းၵိုင် ယၢၼ်မႃးႁိုင်ယဝ်ႉၼႄလုၵ်ႈ။ ဢေႃႈ 20 ပီယဝ်ႉၶႃႈပေႃႈ။ လူဝ်ႇ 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 20 ပီ ႁဵတ်းတေႃႇၵေႃႇမၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ႁၵ်ႉၵၼ်ပႅင်းၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ပေႃးဢမ်ႇႁၼ်ၸိူင်ႉႁိုဝ် ထူဝ်းႁႃၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၶူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶဝ် တင်းႁူင်းပွႆႇသဵင် တင်းဢွမ်ႇလုမ်ႈ တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွမ်းၼဵၵ်းတိတ်းတၢမ်းဝႆႉၶႃႈ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဵမ်မၼ်ႇတႃႇၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ်ၵူၼ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ ပဵၼ်ၽွၼ်းလီၽွၼ်းၶျႃႉ တူဝ်ၽႂ်ၸႂ်မၼ်း တီႈလႆႈမီးၶၢဝ်းတၢင်း လႆႈႁဵတ်းဢၢင်ႈသၢင်ႈပွင် ၵျၢင်ႉလီၵမ်လီ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ၼႂ်းဝၼ်းၶဝ်ႈဝႃႇ ပီသႃႇသၼႃႇ 2568 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉ လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တ တေႃႇပူႇသိၼ်ၼၢႆးသိၼ် သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၼင်ႇသၼ်ႇတႃႉ ၶႂ်ႈၵျိူဝ်းၸႃး ၶႂ်ႈမၢၵ်ႈမီးလီပဵၼ် ၶႂ်ႈၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း တီႈၼင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 11 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 1 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ဝၼ်းတီႈသင်ႇၶႃႇရႁၢၼ်း ပဝႃႇရၼႃႇ ဢထိထၢၼ်ႇ ၶဝ်ဝႃႈၵၼ် ၼႂ်းၽွင်းယၢမ်းတေၵမ်ဝႃႈ 3 လိူၼ် 90 ဝၼ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးပဵၼ်လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 ၼေႃႈ သွၵ်ႉၵျႃႇ သုၵ်းတီႈ 11 8 လွင်ႈ 1 ၶမ်ႈ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇ ပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင် ဢမ်ႇပဵၼ်ပုၼ်ႈၽွၼ်းလီၶႃႈဢေႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈဢေႃႈ။ ၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသဵတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်း ပၼ်ၶတိသဵတ်ႈၸႃႇ မၼ်းၵႅၼ်ႇၶိၼ်းၵၼ် ဢမ်ႇလီႁဵတ်းၶႃႈ။ လွင်ႈၼႆႉလီငိူင်ႉဝႄႈ တႄႇၼႃႈႁိူၼ်းၵေႃႈ ပဵၼ်ဝၼ်းပိၼ်ႇဝၼ်းပၢင်ႇ ဢမ်ႇလီႁဵတ်းၼေႃႈ။ ၼႂ်းဝႃႈၼင်ႇၼႆ ၶိူဝ်းတႆးႁဝ်း လွင်ႈတႄႇၼႃႈႁိူၼ်း တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ပွႆးမင်ႇၵလႃႇၵူပ်ႉၵူႈ ပိူၼ်ႈလႄႇၵၼ်လႃးလႃး မၼ်းတေႁဵတ်းႁႂ်ႈပၢၼ်ၵူၼ်းႁဝ်း မိူၼ်ၼင်ႇလႆႈယူႇငရၢႆးမိူင်းၵူၼ်း ၼၼ်ႉၼေႃႈ။ ၽူဝ်မေး မီးတၢင်းႁၵ်ႉပႅင်းပႅင်းတေႃႇၵၼ် မဵတ်ႉတႃႇဢီးလူတေႃႇၵၼ် ပိူၼ်ႈလႄႇၵၼ်ၼႂ်းဝႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈၺႃး လိူၼ် 8 လွင်ႈ 1 ၶမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇ ပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တေၸႃႉဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇလွင်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တႃႇသေႇ 16 လႅမ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၵျူဝ်းၼမ်တွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ ပဵၼ်ဝၼ်းဢႃႇၼႃႇယႂ်ႇထႅင်ႈ ဝၼ်းၵုင်ႇယႂ်ႇထႅင်ႈ ပဵၼ်ဝၼ်းဢမရိသၸုၵ်ႉထႅင်ႈ။ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ဝႃႈ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇဝႃႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းတေမေႃဢႃႇၼႃႇ တေမေႃယုမ်ႉၶႃႈ။ ၽူဝ်မေးဢုပ်ႇလၢတ်ႈတေႃႇၵၼ် ပေႃႈမႄႈလုၵ်ႈဢုပ်ႇလၢတ်ႈတေႃႇၵၼ် ႁဝ်းပဵၼ်ၵူၼ်းၵႃႉၼၢႆးၶၢႆ မီးလွင်ႈၶဝ်ႈပၢင်ၵုမ်မႃး တေတႅမ်ႈတေႁေႃးဝႃႈ တေၶပ်ႉၶၼ်လွင်ႈလင်ႇၵႃႇၵပျႃး ဝွၵ်းဝၢၵ်ႈတေႃႇၵၼ်ဝႃႈ ဢလူဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉပဵၼ်ဝၼ်းၼၼ်ႇတႃႇတိတ်ႉထိထႅင်ႈ တေၸႃႉၵႃႉၶၢႆၶူဝ်းၵုၼ်ႇၶႅမ်ႉၼႃႇ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် တေၸႃႉႁဵတ်းႁႅၵ်ႈမိူဝ်ႈၼႆႉ မိူဝ်းၼႃႈတေလႆႈဢွင်ႇမႅင်ႇတူဝ်ႈတွၼ်း ယုၵ်ႉယွင်ႈလႅၵ်ႈလၢႆႈ ၵႃႈၶၼ်တၢၼ်ႇၽူဝ်း တေၼမ်လိူင်ႇတွၼ်းၵႂႃႇၼႃႈ ၸူမ်းၸွမ်းၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်း ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်းတႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ပူႇၸေႃႇၵူဝ်းၵႆႇလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၸေးၸုင်ႇၶႃႈ တီႈဝဵင်းၵုမ်ၵၢမ်။ တၢင်းႁၢင်လူင် သၼ်ပူလိူၺ်း ၵႂႃႇတီႈတၢင်းၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ ၼႂ်းဝဵင်းၸဝ်ႈမႄႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ၸွမ်တွင်း ဢမ်ႇလီၵႂႃႇပူႇၸေႃႇတီႈၵဝ်ႇယဝ်ႉၼေႃႈ ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်သီတႃၽွၼ်း သႅင်မႄႈတိမ်ၶႃႈ ယူႇတီႈၼႃႈၵျွင်းၶူင်ပဝ်း ႁိမ်းသုမ်ႉၽၵ်းတူၼႃႈၵျွင်းၶူင်ပဝ်း လူင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃ တီႈတၢင်းသၢမ်ၽႄၾႆးၶဵဝ်ၾႆးလႅင်ၼၼ်ႉ တၢင်းသၢမ်ၽႄၾႆးၶဵဝ်ၾႆးလႅင် ဢွၼ်တၢင်းၼၼ်ႉၼေႃႈ ငွၵ်းၵႂႃႇၽၢႆႇၶႂႃယဝ်ႉ ၵႂႃႇတိၵ်းတိၵ်း တေၺႃးသုမ်ႉၽၵ်းတူ သုမ်ႉၽၵ်းတူၼႃႈၵျွင်း ၶူင်ပဝ်းယဝ်ႉ တေယူႇၽၢႆႇၶႂႃမိုဝ်း လၢၼ်ႉသီတႃၽွၼ်း လၢၼ်ႉသႅင်မႄႈတိမ်ၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းႁွတ်ႈတၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃႉၼွႆႉ မႄႈၼႃႉၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ၵႂႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ။ လုၵ်ႉၵဵင်းမႂ်ႇ လုၵ်ႉမႄႈတႅင် ၵႂႃႇတီႈၵႂႃႇၵဵင်းလၢဝ် ပေႃးၺႃး ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမႄႈၼႃႉ ပူၼ်ႉၶူဝ်ၵႂႃႇ ပူၼ်ႉၵျွင်းသီတွၼ်းၶျႆးၵႂႃႇ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ တေယူႇၽၢႆႇသၢႆႉမိုဝ်းႁဝ်းၶႃႈ ယူႇၽၢႆႇလဵဝ်ၵၼ်တင်းသေႇဝဵၼ်ႇၼၼ်ႉၼေႃႈ ၸရိယႃႇသိင်ႇၵိူဝ်ႇ ပူႇၸေႃႇတီႈၼၼ်ႈတီႈလဵဝ်ၵူၺ်းၶႃႈ။ ၵဵင်းလၢဝ်ၵႂၢင်ႈယႂ်ႇတၢၼ်ႇလႂ် ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပူႇၸေႃႇၵူဝ်းၵႆႇလႆႈတီႈလဵဝ် တီႈၸရိယႃႇသိင်ႇၵိူဝ်ႇ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းတႅၵ်ႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ် သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ပိူၼ်ႈလႄႉၵၼ်သုင်သွင်ႇၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်သွင်ႇၸႂ် သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၸေးၸုင်ႇယဝ်ႉၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပူႇၸေႃႇၵူဝ်းၵႆႇလႆႈ တီႈသၼ်ယွမ်သၢမ်ပူး သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင်ဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မေႃဢွၼ်ႁိူဝ်ႈၼိူဝ်ၵိမ်းတႂ်ႈတႃႇတီႈ ဢမ်ႇၶုပ်ႉၸႂ်လႆႈ တႃႇတေၵုမ်ႇပီႈၼွင်ႉ။ ဢမ်ႇဝၢႆးဢမ်ႇႁႃ မိူဝ်ႈယၢမ်းၸိူင်ႉၼင်ႇၼၼ် ၶွပ်ႈၸႂ်ယိၼ်းသုင် ဢၢင်ႈပိတ်ႉမွပ်ႈဢၼ်ၵႆ ဢမ်ႇၵိုင်ႇဢမ်ႇထိုၵ်း လႆႈတၢင်းမႆႈၸႂ်ပီႈ မွၵ်ႈမီးသုင်ၼၼ်ႉ ဢမ်ႇပၼ်ႁူမ်ႈၵႃႈတႄႉ ယူႇၵႂႃႇယူႇႁိုင် ဢဝ်တၢင်းဝူၼ်ႉသႂ်ႇၸႂ် ၵေႃႈၸမ်ယူႇတီႈပီႈထၢင်ႇတီႈမွင်းယူႇ။ သင်ဝႃႈၸႂ်ယွမ်းယွၼ်ႇၸႂ်ပွၵ်ႈၶိုၼ်းၸိုဝ်ႈ ၵေႃႉၼွင်ႉတေၸူမ်းႁိုဝ် ၵေႃႉၼွင်ႉတေႁၵ်ႉႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ်။ ယူႇဝႆႉတေႃႇၼႃႈ ပီႈဝၢင်းၵူမ်ႈၸႂ်ယဝ်ႉ သိုပ်ႇၸွမ်းပၼ်ႁႂ်ႈတႃႇသူမူၼ်ႈသိူဝ်းၸႂ် ဢမ်ႇၽၢတ်ႇဢမ်ႇယၢၼ် ဢဝ်တၢင်းႁၵ်ႉႁူမ်ႈပၼ် ႁၵ်ႉမိူဝ်ႈၵဝ်ႇၼၼ်ႉ တေသိုပ်ႇႁႂ်ႈၶိုၼ်းႁၼ်။ သင်ဝႃႈၸႂ်ယွမ်းယွၼ်ႇၸႂ်ပွၵ်ႈၶိုၼ်းၸိုဝ်ႈ ၵေႃႉၼွင်ႉတေၸူမ်းႁိုဝ် ၵေႃႉၼွင်ႉတေႁၵ်ႉႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ်။ ယူႇဝႆႉတေႃႇၼႃႈ ပီႈဝၢင်းၵူမ်ႈၸႂ်ယဝ်ႉ သိုပ်ႇၸွမ်းပၼ်ႁႂ်ႈတႃႇသူမူၼ်ႈသိူဝ်းၸႂ် ဢမ်ႇၽၢတ်ႇဢမ်ႇယၢၼ် ဢဝ်တၢင်းႁၵ်ႉႁူမ်ႈပၼ် ႁၵ်ႉမိူဝ်ႈၵဝ်ႇၼၼ်ႉ တေသိုပ်ႇႁႂ်ႈၶိုၼ်းႁၼ်။ သင်ဝႃႈၸႂ်ယွမ်းယွၼ်ႇၸႂ်ပွၵ်ႈၶိုၼ်းၸိုဝ်ႈ ၵေႃႉၼွင်ႉတေၸူမ်းႁိုဝ် ၵေႃႉၼွင်ႉတေႁၵ်ႉႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ်။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ယင်းလုၵ်ႈၶႂ်ႈထၢမ်ပေႃႈ မိူဝ်ႈၶမ်ႈဝႃးၼႆႉ လုၵ်ႈတႆႈတဵၼ်းႁေၵေႃႈ ၵမ်းၼႆႉသမ်ႉဢဝ်ပဵၼ်ၶႆႇတဵၼ်းမၼ်းၼၼ်ႉ ၼမ်ၶိုၼ်းယၢတ်ႇတူၵ်းႁေ ဢမ်ႇဢဝ်မၢင်လူင်းပႅတ်ႈၽၢၵ်ႇႁေၼႆၶႃႈ ဢွင်ႈပဵၼ်ယၢင်ႇၶႃႈၼၼ်ႉ။ လႅမ်ႁႅင်လႃႇလုၵ်ႈ။ ပဵၼ်လႅမ်ၸဵပ်းၽိူၵ်ႇၶႃႈယဝ်ႉ။ ဢေႃႈ လႅမ်ၸဵပ်းၽိူၵ်ႇၼေႃႈ။ လုၵ်ႈၵိူတ်ႇဝၼ်းဢီႈသင်။ ဢေႃႈ ၵိူတ်ႇဝၼ်းသဝ်ဢေႃႈ။ ဝၼ်းၸၼ်ၼႆႉ ဝၼ်းသဝ် ၽူဝ်ႁဝ်းလူး။ ဝၼ်းသဝ်မိူၼ်ၵၼ်ၶႃႈ။ လုၵ်ႈငဝ်ႈၶႃႈၵေႃႈ ပဵၼ်ဝၼ်းသဝ်ႁဵတ်းၼႆဢေႃႈ။ ပဵၼ်ႁၢင်ႈဝၼ်းၸၼ်ၼႆႉ ဝၼ်းသဝ်ၼင်ႇၵၼ်ၼေႃႈ။ ဢေႃႈ ပုၵ်ႉၸေႃႇလႂ်မႃးလႃႇ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈမႄႈၼႃႉသိင်ႇၵိူဝ်းဢေႃႈ။ ဢေႃႈ ၸရိယႃႇသိင်ႇၵိူဝ်း တီႈဝၢၼ်ႈမႄႈၼႃႉၼေႃႈ။ ဢေႃႈ။ လႅမ်ၸဵပ်းၽိူၵ်ႇၼႆၼေႃႈ။ တေႃႈၼႆႉၵႂႃႇ တေႃႇပေႃးထိုင်လိူၼ်လပ်းၼႆႉ မၼ်းတေမီးတီႈႁဝ်းယၢမ်ႈမိုတ်ႈၵိုဝ်းၵၼ်ၼႃႇ ပိူၼ်ႈတေမႃးယွၼ်းႁႂ်ႈႁဝ်း ဢမႃးၶၢမ်ႇၵမ်ႉထွၵ်ႈပၼ် ၸိူင်ႉၼင်ႇဝႃႈ ပိူၼ်ႈတေၵႂႃႇၸိူဝ်းဢၼ်ၼၼ်ႉဢၼ်ၼၼ်ႉၼႆႉ ပိူၼ်ႈတေၵႂႃႇၵူႈၵႂႃႇႁိမ်ၼႆႉ ၸႃႉၸိူဝ်းၼၼ်ႉ ယႃႇပေလူင်းလၢႆးမိုဝ်းၵမ်ႉထွၵ်ႈပၼ်ၽႂ်။ တေႃႈၼႆႉ တေႃႇထိုင်လိူၼ် 8 လပ်းၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တၢင်းႁၢင်ႈလီ တီႈႁဝ်းပၢတ်ႇထၼႃႇ ႁဝ်းတေႁူပ်ႉထူပ်းၺႃးၼေႃႈ။ ႁၢင်ႈၽၢင်တၢင်းႁၢင်ႈလီ တီႈႁဝ်းပၢတ်ႇထၼႃႇ တေႃႈၼႆႉၵႂႃႇၼႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းဢမ်ႇမီးသြႃႇသမႃးပၼ် ဢတိၵ်ႈၼမိၵ်ႈၼင်ႇၼႆယဝ်ႉ ႁဝ်းလႆႈလူင်းလၢႆးမိုဝ်းငၢမ်ႇၵမ်ႉထွၵ်ႈပၼ်ပိူၼ်ႈ ႁဵတ်းၵမ်းလိုၼ်းသုတ်းမႃး ႁဝ်းတေလႆႈယၢပ်ႇၸႂ်။ ဢၼ်ၼႆႉ သြႃႇသမႃးပၼ် ဢတိၵ်ႈၼမိၵ်ႈ ဢမ်ႇႁႂ်ႈႁဝ်းလႆႈယၢပ်ႇၸႂ်ၵွပ်ႈလွင်ႈၼႆႉၼေႃႈ။ ဢေႃႈ။ ၵႃႈၼၼ်ႉၵူၺ်း ၽေးၶဵၼ်ဢၼ်ႇတရၢႆႇ တၢင်ႇမဵဝ်းဢမ်ႇမီးသင်။ တေႃႈၼႆႉၵႂႃႇ တေႃႇပေႃးထိုင်လိူၼ် 8 လပ်းၵေႃႈ ပေႃးမီးၽႂ်လႂ်မႃး ႁႂ်ႈႁဝ်းၵမ်ႉထွၵ်ႈ ငၢမ်ႇထွၵ်ႈ လွင်ႈငိုၼ်းလွင်ႈၶမ်း လွင်ႈၵူႈလွင်ႈႁိမ် ႁဝ်းၵေႃႈငိူင်ႉဝႄႈဝႆႉၵွၼ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵႃႈၼၼ်ႉၵူၺ်းၼႃႇလုၵ်ႈၼႃႇ။ ဢေႃႈ ဢေႃႈ။ လိူၼ်လပ်းၵေႃႈ ၶႃႈၵေႃႈ ၵႂႃႇပုၵ်ႉၸေႃႇမႃးတႆႈ ႁဵတ်းၼႆတႃႇသေႇၶႃႈ။ ႁဵတ်း ၸေႇၸေႇ မႄႈမႄႈ ၵေႃႈ ၶိုၼ်ႈတႆႈ ႁဵတ်းၼႆၶႃႈ။ ဢူဝ်ႈ လီ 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 ၵူဝ်းၵႆႇတႆႈတႃႇသေႇလုၵ်ႈ ငဝ်ႈလိူၼ်ၵၢင် လိူၼ်ပၢႆ လိူၼ်သၢမ် ပၢတ်ႈႁႃႈပၢတ်ႈ လိူၼ်မူၼ်း လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးဢၼ်ပဵၼ်ၶဝ်ပေႃႈမႄႈလုၵ်ႈၼႆႉ ပဵၼ်ဝၼ်းသဝ်မိူၼ်ၵၼ်မူတ်းၼႆ ၸွင်ႇၶႅမ်ႉၶႃႈၼႃႇ။ လီဢေႃႈ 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 လီၵူၺ်းၼႃႇဝႃႈ တေလႆႈမီးတၢင်းၽၢင်ႉသတိ ႁတ်းႁၢမ်ႈသီး ၵႅတ်ႇလႅၼ် မၼေႃးၵၢမ်ႇ တၢင်းဝူၼ်ႉ တၢင်းပိင်ႇၺႃႇႁဝ်း သူပ်းယႃႇပေၽႂ်းၼႃႇ။ ပွင်ႇဝႃႈႁႅင်း ၸွင်ႇၶဝ်ႈၸႂ်ႁိုဝ်။ ဢေႃႈ ၸရိယႃးသိင်ႇၵိူဝ်ႇၼႆႉၼႃႇ လုၵ်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ လုၵ်ႈ။ ဢေႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈၶႃႈ ၶႃႈ။ ဢေႃႈၶႃႈ ၸူမ်းၸွမ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ ၵိုတ်းထႅင်ႈတင်းၼမ်ၶႃႈ ပႂ်ႉထႃႈထွမ်ႇငိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်းၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းပၢႆး သဵင်ၶၢဝ်ႇတေဢွၵ်ႇမိူဝ်ႈလႂ် ပေႃးတေလႆႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ ပီႈၼွင်ႉမိူင်းပၢႆးၼႆႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ ၵပ်းသိုပ်ႇ ပူႇၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈၶႃႈ။ ပီႈၼွင်ႉႁဝ်းၶႃႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်ၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆၶႃႈ ၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇလႆႈတီႈၼၼ်ႈ။ ဝဵင်းၶုၼ်ယူမ်း ပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇပူႇၸေႃႇမႃးဝႆႉ တႆႈဢဝ်ၸူၵ်ႈဢဝ်လၢပ်ႈဢေႃႈ လႆႈၶႃႈ။ ၵႂႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆႉၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆၶႃႈ ၵူၼ်းသွၵ်ႈၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ မႄႈသၢႆ တႃႈၶီႈလဵၵ်းၼႆႉ ပူႇၸေႃႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 12 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ပုၼ်ႉယူႇတီႈၵျွင်းၸေႇတီႇမႁႃႇပေႃးတိပုတ်ႉထၶယႃး မိူင်းဢိၼ်ႇတရိယ မိူင်းၵလႃး။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ပူႇၸေႃႇၵူဝ်းၵႆႇ ၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ မႄႈသူၺ် ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ မႄႈၶၸၢၼ်းပူင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈ ႁွင်ႉၶႂၼ် ၶႂၼ်မႃးယူႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃလဵင်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ပႆလီၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ႁွင်ႉၶႂၼ်ၶႂၼ်မႃး ၵဵဝ်ႇၸႃးၽုၵ်ႇသွမ်ႈ လႆႈလီၶႃႈ ဢဝ်ယွတ်ႈဢဝ်ဝႂ် သၢႆၶူၼ်ႁူဝ် ၵႅတ်ႇၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵျေးၸူးၼေႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းလၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ပုၵ်ႉၸေႃႇတႆး ဢဝ်ၸူၵ်ႈဢဝ်လၢပ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 13 ပွၵ်ႈတႃႇႁူး ဝၼ်းပုတ်ႉ တီႈ 16 ၶျၢမ်းလီၼႃႇၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပွတ်ႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းသေလႄႈ တဵဝ်းၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႉၸုင်ႇ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈၼႃႈၵၢၼ်ၼႃႈႁိူၼ်း တႃယေးပိတ်ႉၸေးၼၼ်ႉၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေလႄႈ လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ ဝဵၼ်းဝၢႆးၵႂႃႇတၢင်းလႂ်ၵေႃႈ ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ပဵၼ်ၵူၼ်း လေႃးၵုတ်ႉတရ လေႃးၵီႇယ ႁႂ်ႈၵျႃႉ ႁႂ်ႈမၢၵ်ႈ ႁႂ်ႈမီး ႁႂ်ႈတူဝ်း ႁႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ႁႂ်ႈလႆႈပဵၼ်ပေႃႈၶႃႈမႄႈၸၢင်ႉ လုင်းဢလၢင်း မီးဢမျၢတ်ႈၼမ်ႉတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပဵၼ်ၵႂၢမ်းဢၼ်ၸိူဝ်းဢွၵ်ႇပဵၼ်မႃး ဢွၵ်ႇပဵၼ်မႃး ပဵၼ်ၵႂၢမ်းဢၼ်မီးၼႂ်းၸႂ် မီးၼႂ်းၸႂ် ႁႂ်ႈပီႈၼွင်ႉလႆႈထွမ်ႇလႆႈသိူဝ်းမူၼ်ႈ ၵွပ်ႈၼႆၸင်ႇလႆႈၶတ်းၸႂ် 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 ၵႂၢမ်းဢၼ်ၸိူဝ်းမၼ်းတဵမ်ၸႂ် တဵမ်ၸႂ် ၶႅၼ်းတေႃႈယိူၼ်ႉၸႂ် ဝၢင်းၶႂၢင်းပၼ် ဝၢင်းၶႂၢင်းပၼ် ၵွပ်ႈပိူဝ်ႈတၢင်းႁူႉဢမ်ႇႁၼ်ထိုင် ၸင်ႇလႆႈပဵၼ်မႃးၸိူင်ႉၼႆ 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 မိူဝ်ႈလႂ်ၸိူဝ်းၶိူဝ်းႁဝ်းတေမိူၼ်ပိူၼ်ႈ မိူဝ်ႈလႂ်ၸိူဝ်းႁဝ်းႁႃးတေထိုင်ယႂ်ႇ ၸွင်ႇပီႈၼွင်ႉၶဝ်ဝူၼ်ႉတူၺ်း ၵွပ်ႈသင်လႄႈဢမ်ႇတၵ်ႉသဵင်ႈ ၵွပ်ႈသင်လႄႈဢမ်ႇတၵ်ႉသဵင်ႈ ၵွပ်ႈသင်လႄႈဢမ်ႇတၵ်ႉသဵင်ႈ။ သဵင်ၵႂၢမ်းဢၼ်ၸိူဝ်းဢွၵ်ႇပဵၼ်မႃး ဢွၵ်ႇပဵၼ်မႃး ပဵၼ်ၵႂၢမ်းဢၼ်ႁဝ်းမူတ်းလႄႈ ႁဝ်းမူတ်းလႄႈ လႆႈ